ၶီႈၵဝ်ၼႆႉၵူၺ်းယဝ်ႉ။ ၵႂၢႆးၵဝ်ၼႆႉၵူၺ်းဢိူဝ်ႈ။ ႁၢင်ႈၼႃႇ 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 ႁၢင်ႈၼႃႇ။ ဢိူဝ်ႈ ဝႃႈၼၼ်ၵူၺ်းႁဝ်း။ 3 ဝၼ်း ပႆႇလႆႈၵူတ်းၸၢၼ်းၵေႃႈယဝ်ႉ။ ၵဝ်ဢမ်ႇပႆႇလႆႈၸၢၼ်းမႂ်းၵမ်း၊ မႂ်းဝူၼ်ႉဢဝ်ၵူၺ်းမႂ်းၵူၺ်းဢိူဝ်ႈ။ လၢတ်ႈဝႃႈႁၵ်ႉၼႃႇ တေႃႇၸူဝ်ႈ တေႃႇၸူဝ်ႈ ႁၵ်ႉတေႃႇၸူဝ်ႈ ၶီႈၵဝ်ၼႆႉယူႇ ႁၵ်ႉတေႃႇၸူဝ်ႈ။ ပေႃးမႂ်းဢမ်ႇႁႂ်ႈၵဝ်ဝႃႈႁၵ်ႉၼႃႇၼႆ မႂ်းတေႁႂ်ႈၵဝ်ဝႃႈႁိုဝ်လႃႇ။ ၵႂၢႆးၵဝ်ၼႆႉယူႇ ၵမ်းၼႆႉၵေႃႈ လၢတ်ႈပႃးႁီမႂ်းတႃႇသေႇ၊ မီးမႂ်းၵူၺ်းဢမ်ႇမီးႁီ၊ ပႂ်ႉၵဝ်ၵေႃႈမီးယူႇ၊ သမ်ႉမၼ်းႁီမႂ်းၵေႃႈဢမ်ႇမီးလႆႈ။ ၵေႃႈဢမ်ႇလီမိူၼ်ပိူၼ်ႈတီႈလႂ်ဢႃႈ။ ႁီမႂ်းဢမ်ႇႁွမ်မိူၼ်ပိူၼ်ႈၼၼ်ႉၼႃႇ၊ မႂ်းဢမ်ႇႁူႉတူဝ်ႁဝ်းတေႃႈ။ ႁႃး ပေႃးလႆႈဝႃႈ ၼူမ်းၵေႃႈၽႅပ်ႉလႄႈ ဢမ်ႇႁၵ်ႉဢႃႈ။ ဢိူဝ်ႈ ၼူမ်းမႂ်းၵေႃႈၽႅပ်ႉ ႁီမႂ်းၵေႃႈမဵၼ်ၼၼ်ႉၼႃႇ၊ ၵွပ်ႈၼၼ်ၵေႃႈဢမ်ႇႁၵ်ႉဢိူဝ်ႈ။ ၵဝ်မီးႁူးႁီပၼ်မႂ်းတမ်ႇလူး။ ၵဝ်ၵေႃႈႁူႉယူႇဝႃႈ မၼ်းမီးႁီ ၵူၺ်းၼႃႇ မၼ်းမဵၼ်ဢႃႈ၊ မၼ်းဢမ်ႇပွင်ႇၸႂ်ႁႃႉ၊ မၼ်းမဵၼ်ဢႃႈ မၼ်းမဵၼ်ဢႃႈ။ မိူၼ်ၵၼ်ၵူၺ်းႁိုဝ်လႃႇ။ မၼ်းဢမ်ႇမိူၼ် ဢၼ်ၵဝ်ယၢမ်ႈႁဵတ်းမႃးၸိူဝ်းၼၼ်ႉ၊ ဢမ်ႇၸႂ်ႈ ဢၼ်ၵဝ်ယၢမ်ႈယိၼ်းပိူၼ်ႈလၢတ်ႈမႃးၸိူဝ်းၼၼ်ႉ။ မၢင်ၵေႃႉယင်းလႄးလႆႈၵႂႃႇၼႆဝႃႈ မႂ်းႁူႉ၊ မၢင်ၵေႃႉႁွမ် ႁွမ်ၼႆဝႃႈ မႂ်းႁူႉ။ ၵူၺ်းၼႃႇ ႁင်းမႂ်းၼႆႉ မၼ်းႁႅင်းမဵၼ်ၼႃႇလႃႈ ၼႆၵႃႈၵဝ်ဝႃႈ။ ႁႃး ထၢမ်မႂ်းတူၺ်းလူး။ ထၢမ်လႄႈ ထၢမ်လႄႈ မႂ်းၶႂ်ႈထၢမ်ၵေႃႈ မိူဝ်ႈတိုၵ်ႉမီးဢႃႇရူမ်ႇလၢတ်ႈတေႃႇမႂ်းၼႆႉ ပေႃးၵမ်း ပေႃးဢႃႇရူမ်ႇၵေႃႈ သေမႃးၵမ်းၵဝ် ၼွၵ်ႈၵၼ်မႂ်းယဝ်ႉဢႃႈ။